ဢေႃႈၶႃႈ မိူဝ်ႈဝႃးၽွင်းၵၢင်ဝၼ်းၼႆႉ မၢၵ်ႇတူၵ်းသႂ်ႇတီႈၵျွင်းမုၼ်ၸဝ်ႈ ဝၢၼ်ႈၼမ်ႉႁွႆတႂ်ႈ ႁိမ်း 105 လၵ်း ၼႂ်းၸႄႈဝဵင်းမူႇၸေႊ ႁဵတ်းႁႂ်ႈမုၼ်ၸဝ်ႈပႃးၼိုင်ႈ လႆႈမၢတ်ႇၸဵပ်းႁၢဝ်ႈႁႅင်း လူတ်ႉၵႃးသွင်လမ်းလႄႈ ဝတ်ႉၵျွင်းလႆႈလူႉၵွႆသၢမ်လင်ၼႆၶႃႈ။ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ မၢၵ်ႇၼႆႉတူၵ်းသႂ်ႇၼႂ်းၵျွင်းမုၼ်ၸဝ်ႈၵမ်းသိုဝ်ႈ။ မုၼ်ၸဝ်ႈပႃးၼိုင်ႈ ၸၢၵ်ႇမၢၵ်ႇတိူဝ်ႉၺႃးတီႈၶႃလူင်တင်းသွင်ၾၢႆႇ မၢတ်ႇၸဵပ်းႁၢဝ်ႈႁႅင်းဝႆႉ။ လိူဝ်ၼၼ်ႉ ဝတ်ႉၵျွင်းသၢမ်လင်လူႉၵွႆ လူတ်ႉၵႃးထႅင်ႈသွင်လမ်းၵေႃႈ ၺႃးၸၢၵ်ႇမၢၵ်ႇသေ ယွၵ်းယွႆးဝႆႉၼႆၶႃႈ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ တီႈဝၢၼ်ႈၸၢမ်ၽိူၵ်ႇ ၼႂ်းၸႄႈဝဵင်းသီႇပေႃႉၵေႃႈ မၢၵ်ႇတူၵ်းသႂ်ႇၼႂ်းဝၢၼ်ႈ ႁဵတ်းႁႂ်ႈၵူၼ်းဝၢၼ်ႈတိူဝ်ႉၺႃးၸၢၵ်ႇမၢၵ်ႇ လူႉတၢႆၼိုင်ႈၵေႃႉလႄႈ မၢတ်ႇၸဵပ်းသၢမ်ၵေႃႉၼႆၶႃႈ။ ၽွင်းပၢင်တိုၵ်း 1027 သိုၵ်းမၢၼ်ႈတင်းၸုမ်းဢူၺ်းလီသၢမ်ၸုမ်း ၼႂ်းၶၢဝ်းတၢင်း 20 ဝၼ်းပၢႆၼႆႉ လုၵ်ႈဢွၼ်ႇမွၵ်ႈ 10 ၵေႃႉလႄႈ ၵူၼ်းမိူင်း 50 ပၢႆ ၺႃးၸၢၵ်ႇမၢၵ်ႇသေလူႉတၢႆ။ လိူဝ်ၼၼ်ႉ ဢၼ်လႆႈမၢတ်ႇၸဵပ်းၵေႃႈ ဢမ်ႇယွမ်း 100 ၵေႃႉယဝ်ႉၼႆၶႃႈ။